မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ပႃးယူႇလီၵေႃႈ တေဢမ်ႇပေႃးၶႂ်ႈၶႅမ်ႉလႅပ်ႈ ပဵၼ်ဝတ်းပဵၼ်ဢၼ်ဢိတ်းၼိုင်ႈၶႃႈၼေႃႈ။ သဵင်ၵေႃႈ တေဢမ်ႇပေႃးၶႂ်ႈဢွၵ်ႇလီၼႆ ပီႈၼွင်ႉၶဝ်ၵေႃႈ ယုမ်ႇယမ်ဝႃႈ တေၶဝ်ႈၸႂ်ပၼ်ယူႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်းၾူၼ်ၼႆႉသေ ႁဵတ်းႁႂ်ႈယၢမ်းၾူၼ်ဢိတ်းဢွတ်းၵေႃႈ ပဵၼ်ဝတ်းပဵၼ်ဢၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇလိုမ်းလႆႈ တၢင်းၶုၵ်းၸႂ်လႆႈ ၽူႈပၼ်ႁႅင်းၶဝ်သေ လႆႈမႃးႁူပ်ႉထူပ်းၺႃးၵၼ် ၶမ်ႈၶိုၼ်းၼႆႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်း တၢင်းတႃဝၼ်းဢွၵ်ႇၵၢင် လုၵ်ႉပဵၼ်ၾႆးမႃးထႅင်ႈၵမ်းၼိုင်ႈၶႃႈၼေႃႈ။ ဝၢႆးသေ ဢမေႇရိၵၢၼ်ႇလႄႈ ဢီႇရၢၼ်ႇ လႆႈမီးၶေႃႈတူၵ်းလူင်း MOU ၵိုတ်းတိုၵ်းၵၼ် ၶၢဝ်းတၢင်း 60 ဝၼ်းၼႆ ၵူၺ်းၵႃႈ ဢမ်ႇတၼ်းထိုင် 60 ဝၼ်း ပူၼ်ႉမႃးလၢႆဢႃးတိတ်ႉတႄႉၵေႃႈ တင်းသွင်ၾၢႆႇ ၶိုၼ်းလႆႈသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၶႃႈၼေႃႈ။ ဢၼ်တီႈၸႃႉပဵၼ်မႃး ပၢင်တိုၵ်း ဢမေႇရိၵၢၼ်ႇလႄႈ ဢီႇရၢၼ်ႇ ၶိုၼ်းတႄႉၵေႃႈ ယွၼ်ႉပိူဝ်ႈ ဢီႇရၢၼ်ႇၼၼ်ႉ လႆႈၵႂႃႇတိုၵ်းသႂ်ႇ ႁိူဝ်းၶွင်ၵႃႇတႃႇ ယဝ်ႉၵေႃႈ သႃႇဢူႇတီႇဢႃႇရေႇပီႇယႃႇၶႃႈၼေႃႈ။ တင်းသွင်မိူင်းၼႆႉၵေႃႈ ဢဝ်ႁိူဝ်းတၢင်ႇၼမ်ႉမၼ်း တၢင်ႇၼမ်ႉမၼ်းလိပ်းၼၼ်ႉၶႃႈၼေႃႈ လႅၼ်ႈၶဝ်ႈမႃးၼႂ်းပၢင်ႇလၢႆႇႁေႃးမုတ်ႉ။ ၵမ်းၼႆႉ ဢီႇရၢၼ်ႇသမ်ႉဝႃႈ ႁိူဝ်းၼႆႉ ဢမ်ႇလႆႈၸႅင်ႈဢီႇရၢၼ်ႇ ယွၼ်ႉၼၼ်လႄႈ ဢီႇရၢၼ်ႇမီးသုၼ်ႇတႃႇတေယိုဝ်းၼႆ။ ၵေႃႈလႆႈ ပေႃးဝႃႈ ဢီႇရၢၼ်ႇၼႆႉ ယိုဝ်းသႂ်ႇႁိူဝ်းၶွင်သႃႇဢူႇ ယဝ်ႉၵေႃႈ တင်းၵႃႇတႃႇၶႃႈၼေႃႈ တီႈၼႂ်းပၢင်ႇလၢႆႇဢူဝ်ႇမၢၼ်ႇၵေႃႈ ဢမေႇရိၵၢၼ်ႇၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်းလီသေ လၢတ်ႈဝႃႈ ဢီႇရၢၼ်ႇၼႆႉ ယႃႉၶေႃႈတူၵ်းလူင်းယဝ်ႉ။ ယွၼ်ႉၼၼ်လႄႈ ၶေႃႈတူၵ်းလူင်း MOU ဢၼ်ႁဵတ်းသၢင်ႈဝႆႉ ဝႃႈတႃႇတေၵိုတ်းတိုၵ်းၵၼ် 60 ဝၼ်းသေလႄႈ သိုပ်ႇငူပ်ႉငီႉၵၼ်ၵႂႃႇၼၼ်ႉ ဢမ်ႇပဵၼ်ၵၢၼ်ယဝ်ႉၼႆၼၼ်ႉၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇသိၵ်ႇယႃႉလူႉလႅဝ်ပႅတ်ႈ MOU ၶႃႈၼေႃႈ။ ၶေႃႈတူၵ်းလူင်း MOU ၼႃႇၶႃႈၼေႃႈ။ ၵေႃႈၼႆ ပေႃးဝႃႈ ဢမေႇရိၵၢၼ်ႇယိုဝ်းသႂ်ႇဢီႇရၢၼ်ႇၼႆ ဢီႇရၢၼ်ႇၵေႃႈ ၶိုၼ်းယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင်။ မိူဝ်ႈဝႃးၼႆႉ လႆႈဝႃႈတေပဵၼ်ပၢင်တိုၵ်းဢၼ်ႁၢဝ်ႈႁႅင်းဝႆႉၶႃႈၼေႃႈ။ မိူဝ်ႈဝႃးၼႆႉတႄႉၵေႃႈ ဢမေႇရိၵၢၼ်ႇတေယိုဝ်းသႂ်ႇတပ်ႉဢီႇရၢၼ်ႇၼႆႉ ၼပ်ႉႁူဝ်ပၢၵ်ႇတီႈမၼ်းၶႃႈၼေႃႈ။ ယိုဝ်းသႂ်ႇ ဢၼ်ပဵၼ်ပိုၼ်ႉတီႈပွႆႇတရူၼ်းၼႆႉ ပိုၼ်ႉတီႈ ဢၼ်ပဵၼ်ရေႇတႃႇ တႃႇတေႁႄႉၵင်ႈတၢင်းၵၢင်ႁၢဝ်ၼႆႉ ဢမ်ႇဝႃႈတေပဵၼ်တီႈပွႆႇၶီႇပၼႃးဝုတ်ႉၶိုၼ်ႈမႃးၼႆႉ ဢၼ်ၼႆႉၵေႃႈ ဢမေႇရိၵၢၼ်ႇၵေႃႈ ထုပ်ႉသႂ်ႇ တင်းမူတ်းတင်းသဵင်ႈၼႆႉ ၼပ်ႉပၢၵ်ႇပၢႆၶႃႈၼေႃႈ။ မိူဝ်ႈဝႃးၼႆႉ လႆႈဝႃႈပဵၼ်ပၢင်တိုၵ်းၵၼ်ယႂ်ႇလူင် ႁၢဝ်ႈႁႅင်းဝႆႉတႄႉတႄႉဝႃႈ။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ ၶိုၼ်းယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင်ၼႆႉ တေမီးယူႇ ၼိုင်ႈၼႆႉ ဢူဝ်ႇမၢၼ်ႇၶႃႈၼေႃႈ။ တႄႉတႄႉ ဢူဝ်ႇမၢၼ်ႇၼႆႉ တိတ်းၸပ်းၵၼ်တင်းဢီႇရၢၼ်ႇၼေႃႈ ၶႅၼ်ႇၵၼ်ပၢင်ႇလၢႆႇၵူၺ်း။ ဢၼ်ၼႆႉ ဢူဝ်ႇမၢၼ်ႇၼႆႉၵေႃႈ မိူဝ်ႈၸဝ်ႉၵေႃႈ ဢၢၼ်းတႃႇတေယူႇပဵၼ်ၵၢင်သေလႄႈ ၶဝ်ႈၵႄႈလိတ်ႈ လွင်ႈဢမေႇရိၵၢၼ်ႇလႄႈဢီႇရၢၼ်ႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ပိူဝ်ႈဢမေႇရိၵၢၼ်ႇလႄႈဢီႇရၢၼ်ႇ ၶိုၼ်းတိုၵ်းၵၼ်မႃးၼႆ ဢီႇရၢၼ်ႇၵေႃႈ လႆႈယိုဝ်းသႂ်ႇမိူင်းဢူဝ်ႇမၢၼ်ႇၶႃႈၼေႃႈ။ ယဝ်ႉၵေႃႈ ယိုဝ်းသႂ်ႇမိူင်းၵႃႇတႃႇ ယဝ်ႉၵေႃႈ ယိုဝ်းသႂ်ႇပႃႇရဵၼ်း ယဝ်ႉၵေႃႈ ယိုဝ်းသႂ်ႇၶူႇဝဵတ်ႉ လိူဝ်ၼၼ်ႉၵေႃႈ ယိုဝ်းသႂ်ႇပႃး UAE ယဝ်ႉၵေႃႈ ယိုဝ်းသႂ်ႇပႃးထႅင်ႈမိူင်းသႃႇဢူႇ။ မိူဝ်ႈလဵဝ်ၼႆႉၵေႃႈ လႆႈဝႃႈပဵၼ်ပၢင်တိုၵ်းလူင် ဢၼ်ႁၢဝ်ႈႁႅင်းမႃးၶႃႈၼေႃႈ။ ၵေႃႈၼႆ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ သင်ႇႁိူဝ်းတၢင်ႇၶိူင်ႈမိၼ်ၼႆႉ လၢႆလမ်း ၶိုၼ်းၶဝ်ႈၵႂႃႇယိုတ်းၶိုၼ်း ၼႃႈၼမ်ႉပၢင်ႇလၢႆႇႁေႃးမုတ်ႉ။ ပေႃးဝႃႈဢီႇရၢၼ်ႇ ဢွၵ်ႇမႃးၵေႃႈ တေဢွၵ်ႇဢမ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၼႆႉၵေႃႈ ပိၵ်ႉဝႆႉထပ်းၼွၵ်ႈမၼ်း၊ ဢီႇရၢၼ်ႇၵေႃႈ ၶိုၼ်းၵႂႃႇပိၵ်ႉဝႆႉထပ်းၼႂ်း။ တင်းသွင်ၽၢႆႇၼႆႉ ၵႂႃႇဢွၼ်ၵၼ် ပိၵ်ႉဝႆႉပၢင်ႇလၢႆႇႁေႃးမုတ်ႉၼေႃႈ၊ ပိၵ်ႉဝႆႉပၢင်ႇလၢႆႇႁေႃးမုတ်ႉ တင်းသွင်ၽၢႆႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ တေပိၵ်ႉဝႆႉသွင်တၢင်း၊ တၢင်းၼိုင်ႈၼႆႉ ပၢင်ႇလၢႆႇဢူဝ်ႇမၢၼ်ႇ၊ ထႅင်ႈတၢင်းၼိုင်ႈၼႆႉ ပၢင်ႇလၢႆႇႁေႃးမုတ်ႉ။ ပၢင်ႇလၢႆႇႁေႃးမုတ်ႉၼၼ်ႉၵေႃႈ မၼ်းပဵၼ်ထပ်းၼွၵ်ႈမၼ်းၶႃႈၼေႃႈ။ ပေႃးဝႃႈ ၵူၺ်းၵႃႈ ပေႃးဝႃႈ ဢမေႇရိၵၢၼ်ႇၵေႃႈ ပိၵ်ႉဝႆႉထပ်းၼွၵ်ႈၵၼ်ၼႆ ဢၼ်ပဵၼ်ဢီႇရၢၼ်ႇၼၼ်ႉၵေႃႈ ဢမ်ႇၸၢင်ႈဢွၵ်ႇမႃးယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်ႇၼႆႉၵေႃႈ ပိၵ်ႉဝႆႉထပ်းၼႂ်း။ ႁဵတ်းၼၼ်လႄႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ လၢတ်ႈဝႃႈ ပေႃးဝႃႈ ဢီႇရၢၼ်ႇၼႆႉ တိုၵ်ႉသိုပ်ႇတေၸႂ်ႉႁႅင်းသိုၵ်း ဢမေႇရိၵၢၼ်ႇၼႆႉ ၽွမ်ႉတႃႇတေႁဵတ်းပဵၼ်ပၢင်တိုၵ်းဢၼ်ယႂ်ႇ တီႈဢမ်ႇယၢမ်ႈၵိူတ်ႇၶိုၼ်ႈ ဢၼ်ပဵၼ်ပိုၼ်ႉတီႈၼမ်ႉမၼ်းၶွင်ဢီႇရၢၼ်ႇ မိူၼ်ၸိူင်ႉၼင်ႇ ၵေႃႇၶၵ်ႉၼေႃႈ တီႈၼႆႈၼႆႉ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ လွၵ်ႇမႃးလၢႆပွၵ်ႈယဝ်ႉ ၵူၺ်းၵႃႈ ပႆႇယိုဝ်းသႂ်ႇၵေႃႈၶႃႈၼေႃႈ။ ဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ တေယိုဝ်းသႂ်ႇႁူင်းၾႆးၾႃႉၶွင်ဢီႇရၢၼ်ႇ ယဝ်ႉၵေႃႈ ယႃႉပႅတ်ႈၶူဝ်ၶၢမ်ႈတၢင်းၶွင်ဢီႇရၢၼ်ႇၶႃႈၼေႃႈ၊ ၶၢမ်ႈမႄႈၼမ်ႉ ၶၢမ်ႈႁူၺ်ႈ ၶၢမ်ႈလွႆၼၼ်ႉ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇ တေယႃႉလူႉလႅဝ်ပႅတ်ႈၼႆ။ ယဝ်ႉၵေႃႈ ပိုၼ်ႉတီႈၼမ်ႉမၼ်းၶွင်ဢီႇရၢၼ်ႇၼေႃႈ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ တေယိုဝ်း တေယႃႉပႅတ်ႈ ယဝ်ႉၵေႃႈ ႁူင်းၼိဝ်းၶလီးယႃး ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ ပိုၼ်ၽၢဝ်ႇၶႃႈၼေႃႈ ဝႃႈတေယႃႉပႅတ်ႈ။ ၵမ်းၼႆႉ ဢီႇရၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇ ၽွမ်ႉတႃႇတေသိၵ်ႇ MOU တဵမ်တီႈယဝ်ႉ ၽွမ်ႉတႃႇတေတေႃႇသူႈဢမေႇရိၵၢၼ်ႇ။ တႄႉတႄႉမၼ်းတႄႉ မၼ်းပဵၼ်လွင်ႈတၢင်းတီႈဝႃႈ မိူဝ်ႈဢၼ်ပၢင်ပွႆး ၶၢပ်ႈတူဝ်ၶွင် ဢႃႇယႃႇတူဝ်ႇလႃႇ ၶႃႇမႄႇၼီႇ ဢၼ်ပဵၼ်ၽူႈၼမ်းၶွင် မူႇၸတပႃႇ ၶႃႇမႄႇၼီႇ ၵေႃႉမိူဝ်ႈလဵဝ်ၼႆႉၶႃႈၼေႃႈ မၼ်းၵေႃႈလၢတ်ႈဝႃႈ ပၼ်ၶေႃႈမၼ်ႈၵႅၼ်ႇတီႈၵူၼ်းမိူင်း ႁဝ်းတေၶိုၼ်းတွပ်ႇတႅၼ်းၶိုၼ်း ပၼ်ပေႃႈႁဝ်းၼႆႉ မၼ်းမၢႆထိုင်ပေႃႈမၼ်းၼႆႉၶႃႈၼေႃႈ ဢၢႆႈဢၼ်ပဵၼ်ဢႃႇယႃႇတူဝ်ႇလႃႇၼႆႉၶႃႈၼေႃႈ ပေႃႈတီႈတၢႆၵႂႃႇၼႆႉ တေတွပ်ႇတႅၼ်းတၢင်ၵူၼ်းမိူင်းဢီႇရၢၼ်း တွပ်ႇတႅၼ်းတၢင်ပၼ်ၵူၼ်းမိူင်းဢီႇရၢၼ်းတင်းသဵင်ႈ ယဝ်ႉၵေႃႈတေဢွၵ်ႇၶႅပ်းႁၢင်ႈမႃးၶႃႈၼေႃႈ။ ၼႂ်းမိူင်းဢမေႇရိၵႃႇၼႆႉ တေမီး ၽိၵ်ႉႁဵတ်ႉသဵၵ်ႉ ဢၼ်ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ မႃႇၶူဝ်ႇ ရူႇပီႇဢူဝ်ႇ ၸႃႉၶဝ်ၸိူဝ်းၼႆႉ ပဵၼ်ၽူႈမီးဢႃႇၼႃႇ ၼႂ်းဢမေႇရိၵႃႇၼႆႉ ဢီႇရၢၼ်းဢွၵ်ႇမႃး ႁဵတ်းၶႅပ်းႁၢင်ႈဢွၵ်ႇမႃးဝႃႈ ၶဝ်ၸိူဝ်းၼႆႉ ယူႇဝႆႉၼႂ်းမၢႆလမ် တွၼ်ႈတႃႇတေတွပ်ႇတႅၼ်းၶိုၼ်း တေယိုဝ်းပႅတ်ႈ တေၶႃႈလၢင်ႉ တေဢဝ် တေယိုဝ်းတၢႆပႅတ်ႈၶႃႈၼေႃႈ။ ၵမ်းၼႆႉ ၼႂ်းၼၼ်ႉ မၼ်းၵႂၢမ်းၵႃႈၵူၼ်းမိူင်းဢမေႇရိၵၢၼ်ႇၵေႃႈ တေပႃးဝႆႉၽူႈၼမ်းၾရင်ႇသဵတ်ႈ တေပႃးဝႆႉၽူႈၼမ်းဢင်းၵိတ်ႉ တေပႃးဝႆႉၽူႈၼမ်းယေႇရမၼ်း တၢင်းတႃဝၼ်းဢွၵ်ႇၵၢင်ၵေႃႈ တေပႃးဝႆႉမိူၼ်ၸိူင်ႉၼင်ႇ ဢိတ်ႇသရေးၶႃႈၼေႃႈ။ တၢင်းယူးရူပ်ႉၵေႃႈ ပႃးဝႆႉလၢႆမိူင်းၶႃႈ၊ မိူင်းမႁႃႇဢမ်းၼၢတ်ႈတင်းလၢႆၸိူဝ်းၼႆႉ ယူႇဝႆႉၼႂ်းသဵၼ်ႈမၢႆတီႈဝႃႈ ဢီႇရၢၼ်းၼႆႉ တေၶႃႈလၢင်ႉၽဝ်ႇၽၼ်းပႅတ်ႈ တေၶႃႈလၢင်ႉပႅတ်ႈၽူႈၼမ်းယူးရူပ်ႉ လႄႈ ၽူႈၼမ်းဢမေႇရိၵၢၼ်ႇ ယဝ်ႉၵေႃႈ ၽူႈၼမ်းဢိတ်ႇသရေး။ ပေႃးႁဵတ်းၸိူင်ႉၼၼ်ၼႆ ထၢမ်ဝႃႈ ဢီႇရၢၼ်းလႆႈသင်လႃႇၼႆ မၼ်းၵေႃႈလႆႈတၢင်းသႃႇၸႂ်ၵူၺ်း။ ထၢမ်ဝႃႈ မၼ်းတေႁဵတ်းလႆႈယူႇႁႃႉၼႆ မၼ်းႁဵတ်းလႆႈၶႃႈၼေႃႈ။ တႃႇတေႁဵတ်းလႆႈ ၶႃႈလႆႈၽူႈၼမ်းၶဝ်ၸိူဝ်းၼႆႉၵေႃႈ ၶဝ်ၸိူဝ်းၼၼ်ႉၵေႃႈ တေၼူတ်ႈပၼ်မၼ်းလႅဝ်ၽွင်ၶႃႈၼေႃႈ။ ယွၼ်ႉၼၼ်လႄႈဝႃႈ ဢီႇရၢၼ်းၼၼ်ႉ မၼ်းပဵၼ်တၢင်းၸႂ်လမ်ၼႆၵေႃႈ ၼင်ႇႁိုဝ်ၵူၼ်းမိူင်းၼႆႉ ပေႃးတေပဵင်းပေႃးၸႂ် ၵူၼ်းမိူင်းၸိူဝ်းပၼ်ႁႅင်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၵူၼ်းမိူင်းဢီႇရၢၼ်းတင်းသဵင်ႈၼႆႉ ပၼ်ႁႅင်းတပ်ႉသိုၵ်း IRGC ၵေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းဢၼ်တီႈပၼ်ႁႅင်းတပ်ႉသိုၵ်း IRGC ၼႆႉၵေႃႈ မၼ်းမီးၼမ်ယူႇၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈဝႃႈ ပေႃးဝႃႈၶဝ်ၼႆႉ ပိုၼ်ၽၢဝ်ႇၸိူင်ႉၼႆၼႆႉ ပိုၼ်ၽၢဝ်ႇဝႃႈ ၽွမ်ႉတေၵႂၢတ်ႇလၢင်ႉ ၶႃႈလၢင်ႉပႅတ်ႈၽူႈၼမ်းၸိူင်ႉၼႆၼႆႉ ၵေႃႈၼိုင်ႈၶႅၼ်းႁဵတ်းႁႂ်ႈပၢင်တိုၵ်းၼႆႉ ၵႂၢင်ႈမႃးၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ တၢင်းသႃႇဢူႇၵေႃႈ ဢွၵ်ႇမႃးပိုၼ်ၽၢဝ်ႇၼႃႇ တေၽွမ်ႉတႃႇတေၼုၼ်လင်ပၼ်ႁႅင်းဢမေႇရိၵၢၼ်ႇတဵမ်တီႈ ႁႂ်ႈဢမေႇရိၵၢၼ်ႇၼႆႉ ႁဵတ်းပၢင်တိုၵ်း ယႃႇပေၵိုတ်းၼၼ်ႉၼႃႇၼေႃႈ ယႃႇပေႁႂ်ႈၵိုတ်းပၢင်တိုၵ်းယဝ်ႉ ႁႂ်ႈသိုပ်ႇတိုၵ်းတေႃႇထိုင်ဢီႇရၢၼ်းပေႃးလူမ်ႉၼႆႉ ဢၼ်ပဵၼ် သႃႇဢူႇတီႇဢႃႇရေႇပီႇယႃႇၼႆႉၶႃႈၼေႃႈ ၽွမ်ႉတႃႇတေပၼ်ႁႅင်း ၽွမ်ႉတႃႇတေၸွႆႈႁႅင်းငိုၼ်းၼၼ်ႉၶႃႈၼေႃႈ။ ၵေႃႈၼႆ ဢီႇရၢၼ်းၵေႃႈ ထုပ်ႉသႂ်ႇၶဝ်ၸိူဝ်းၼႆႉၵူႈမိူင်းဢေႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ သႃႇဢူႇၶဝ်ၼႆႉ UAE ၶဝ်ၼႆႉ ၵႃႇတႃႇၼႆႉ ၸေႃႇတႅၼ်ႇၼႆႉ ၸေႃႇတႅၼ်ႇ ယဝ်ႉၵေႃႈ ပႃႇရဵၼ်း ၶူႇဝဵတ်ႉၼေႃႈ ယဝ်ႉၵေႃႈ ပႃးတင်းဢူဝ်ႇမၢၼ်ႇၶႃႈၼေႃႈ ၺႃးပွၵ်ႈၵမ်းၼႆႉၶႃႈၼေႃႈ။ ၼႂ်းၶဝ်ႁႃႈႁူၵ်းမိူင်းၼႆႉ ၺႃးဢီႇရၢၼ်းၼႆႉထုပ်ႉၶႃႈၼေႃႈ။ ၵေႃႈၼႆ ပေႃးၺႃးဢီႇရၢၼ်းၼႆႉထုပ်ႉဝႃႈၼႆ ၶဝ်ၸိူဝ်းၼႆႉ ႁဵတ်းႁႂ်ႈၶဝ်ဢမ်ႇတွပ်ႇၶိုၼ်းၵမ်းလဵဝ်ၼႃႇၼႆ ၶဝ်တေလႆႈထွမ်ႇၶေႃႈသင်ႇဢမေႇရိၵၢၼ်ႇၶႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ပႆႇသင်ႇႁႂ်ႈၶဝ်ၼႆႉတွပ်ႇၶိုၼ်းၶႃႈၼေႃႈ။ ဢၼ်တွပ်ႇၶိုၼ်းၼႆႉ တေပဵၼ်ဢမေႇရိၵၢၼ်ႇၶဝ်တွပ်ႇၽၢႆႇလဵဝ်ၵူၺ်း။ ၵမ်းၼႆႉ ဢိတ်ႇသရေးၼႆႉၵေႃႈ လၢတ်ႈဝႃႈ ၽွမ်ႉ သင်ၸိူဝ်ႉဝႃႈ ဢီႇရၢၼ်းၼႆႉ ယိုဝ်းသႂ်ႇဢိတ်ႇသရေးမိူဝ်ႈလႂ် ဢိတ်ႇသရေးၼႆႉ ၽွမ်ႉတႃႇတေၶဝ်ႈထုပ်ႉဢီႇရၢၼ်း ႁႂ်ႈပေႃးပဵၼ်ပၢင်တိုၵ်းဢၼ်ယႂ်ႇလိူဝ်မိူဝ်ႈၵွၼ်ႇ တီႈပူၼ်ႉမႃးလၢႆလိူၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ပဵၼ်ၸမိၼ်ႇ ၼေႇတၼ်ႇယႃႇႁူႇၵေႃႈ ယင်းလၢတ်ႈဝႃႈ ပေႃးဝႃႈ ဢမေႇရိၵၢၼ်ႇၼႆႉ ယွၼ်းမႃးၵေႃႈယဝ်ႉ ဢိတ်ႇသရေး ၽွမ်ႉတႃႇတေၶဝ်ႈႁဵတ်းပၢင်တိုၵ်းယႂ်ႇတေႃႇဢီႇရၢၼ်းၵမ်းလဵဝ်။ လွင်ႈဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ တေထွႆပၢင်တိုၵ်းၵေႃႈဢမ်ႇလႆႈၶႃႈၼေႃႈ။ ဝႃႈတေဢမ်ႇထွႆ တေဢမ်ႇထွႆၵေႃႈ သမ်ႉယၢပ်ႇ ၸိူင်ႉၼႆၼႆႉ တူဝ်ႇၼႄႇထရမ်ႉၼႆႉ မၼ်း ၵူၼ်းပၼ်ႁႅင်းၶွင်မၼ်း တီႈဢၼ်လိူၵ်ႈတင်ႈမၼ်းၶိုၼ်ႈမႃးၼႆႉ သမ်ႉဢမ်ႇၵျိူၵ်ႈပၢင်တိုၵ်း။ ၵမ်းၼႆႉ ၵူၼ်းဢၼ်တီႈယွမ်းၸၢႆႇငိုၼ်းပၼ်မၼ်း သမ်ႉဝႃႈႁႂ်ႈထုပ်ႉဢီႇရၢၼ်းႁႂ်ႈလႅဝ် ဢၼ်ၸၢႆႇငိုၼ်းပၼ် တူဝ်ႇၼႄႇထရမ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၵုမ်ႇပၼီႇၶွင်ၸၢဝ်းယိဝ်းၶဝ်ၼႆႉ ဢိတ်ႇသရေးၶဝ်ၼႆႉၼႃႇ ယဝ်ႉၵေႃႈ ၸဝ်ႈသထေးလူင်ၼႂ်းဢမေႇရိၵၢၼ်ႇၶဝ် ဢၼ်ပိူၼ်ႈပၼ်ႁႅင်း တူဝ်ႇၼႄႇထရမ်ႉၼၼ်ႉၵေႃႈ ႁႂ်ႈႁဵတ်းပၢင်တိုၵ်းဢၼ်ၼၼ်ႉ ႁႂ်ႈမၼ်းပဵၼ်ပၢင်တိုၵ်းႁႂ်ႈသုတ်း ယႃႇပေမီးပၢင်တိုၵ်းယွႆႈယႅမ်ႉထႅင်ႈတၢင်းၼႃႈ ႁႂ်ႈသိုပ်ႇပဵၼ်ပၢင်တိုၵ်းဢၼ်ယႂ်ႇ ယဝ်ႉၵေႃႈ ႁႂ်ႈၵႂၢတ်ႇလၢင်ႉဢီႇရၢၼ်းႁႂ်ႈလႆႈ။ ၵေႃႈၼႆ ၵူၼ်းမိူင်းသမ်ႉဝႃႈ ဢဝ်ငိုၼ်းႁဝ်းၼႆႉ ၵႂႃႇႁဵတ်းပၢင်တိုၵ်းၼႃႇ။ ၵူၼ်းမိူင်းၼႆႉဝႃႈ ဢဝ်ငိုၼ်းၶွၼ်ႇၶွင်ဢမေႇရိၵၢၼ်ႇၼႆႉ ထႅမ်တီႈတေမႃးပူၵ်းပွင်ၵူၼ်းမိူင်းဢမေႇရိၵၢၼ်ႇ သမ်ႉဢဝ်ၵႂႃႇႁဵတ်းပၢင်တိုၵ်းသေ ပဵၼ်ၽွၼ်းလီတေႃႇ ဢိတ်ႇသရေးၼႃႇၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ၵမ်းပူၼ်ႉၼႆႉ မၼ်းႁဵတ်း MOU ၶေႃႈတူၵ်းလူင်း MOU ၵၼ်ၼႃႇၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းၼမ်းဝႃႈ ပၼ်ဢၶႂၢင်ႉဢယေးၶွင်ဢီႇရၢၼ်းၼမ်ဝႆႉၼၼ်ႉၶႃႈၼေႃႈ။ ငိုၼ်းၵေႃႈတေပၼ်ၶိုၼ်းဢီႇရၢၼ်း။ ၵမ်းၼႆႉ ပၢင်ႇလၢႆႇႁေႃးမုတ်ႉၼႆႉၵေႃႈ ႁႂ်ႈဢီႇရၢၼ်းၼႆႉမီးသုၼ်ႇ လႆႈၵဵပ်းၵိၼ်ၶွၼ်ႇမၼ်းမၢင်သုၼ်ႇ။ ဢၼ်ၼၼ်ႉ ၼႂ်းၶေႃႈတူၵ်းလူင်း MOU လၢႆလၢႆလွင်ႈၼႆႉ မၼ်းပဵၼ်ၽွၼ်းလီတေႃႇဢီႇရၢၼ်းၼမ်ႁႅင်းၼႃႇၼၼ်ႉၶႃႈၼေႃႈ။ ၵမ်းၼႆႉ ၵူၼ်းဢၼ်ပဵၼ်ၽၢႆႇဢိတ်ႇသရေးၵေႃႈ ဢမ်ႇပေႃးၸႂ်။ ၵမ်းၼႆႉ ဢၼ်ပဵၼ်ၵူၼ်းၼႂ်းမိူင်းဢမေႇရိၵၢၼ်ႇ ဢၼ်ႁၼ်လီဝႃႈ ထုၵ်ႇလီႁဵတ်းပၢင်တိုၵ်း ဢၼ်ၸွႆႈႁႅင်းငိုၼ်းမႃးၸိူဝ်းၼႆႉၵေႃႈ သမ်ႉဢမ်ႇပေႃးၸႂ်သေ မီးၽႂ်တူဝ်ႇၼႄႇထရမ်ႉၼႆႉ ႁဵတ်းပၢင်တိုၵ်းႁႂ်ႈလႆႈ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ထွႆၵေႃႈဢမ်ႇလႆႈၶႃႈ။ ပေႃးထွႆပုပ်ႉၼႆ ၶဝ်ၸိူဝ်းၼႆႉ ဢမ်ႇၸွႆႈငိုၼ်းမၼ်း။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ဢမ်ႇပေႃးၸႂ်ၶဝ် ယွၼ်ႉပိူဝ်ႈၼႆ ဢိတ်ႇသရေးၼႆႉ ၼႂ်းၶေႃႈတူၵ်းလူင်းၸိူဝ်းၼၼ်ႉ တႃႇတေပဵၼ်မႃး ပၢင်ၵိုတ်းတိုၵ်းၵႂႃႇၶၢဝ်းယၢဝ်းၼၼ်ႉ ဢီႇရၢၼ်းသမ်ႉလၢတ်ႈဝႃႈ ဢိတ်ႇသရေးၼႆႉ တေလႆႈထွႆတပ်ႉသိုၵ်းဢွၵ်ႇတၢင်းတႃဝၼ်းဢွၵ်ႇၵၢင် မၢႆထိုင်ဝႃႈ တီႈလွႆၵူဝ်းလၢၼ်းၶွင်သီးရီးယႃး ဢၼ်ၼၼ်ႉၵေႃႈ ႁႂ်ႈဢိတ်ႇသရေးၼႆႉထွႆ။ ၵမ်းၼႆႉ ဢၼ်ၵႂႃႇယိုတ်းတၢင်းတွၼ်ႈတႂ်ႈၼေႃႈ ပွတ်းတၢင်းၸၢၼ်းၶွင်ဢီႇရၢၼ်း ပွတ်းတၢင်းၸၢၼ်းၶွင်လေႇပၼွၼ်ႇၶႃႈၼေႃႈ ဢၼ်ပဵၼ်ပိုၼ်ႉတီႈၸုမ်းႁိတ်ႉပူႇလႃႉၶဝ်ၵုမ်းၵမ်ၼၼ်ႉၵေႃႈ ႁႂ်ႈဢိတ်ႇသရေးၼႆႉထွၼ်ဢွၵ်ႇ။ ၵမ်းၼႆႉ ဢၼ်ၵႂႃႇတင်ႈတပ်ႉသိုၵ်းယူႇၼႂ်းဢီႇရၢၵ်ႈၼေႃႈ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ တပ်ႉသိုၵ်းမၼ်းၵႂႃႇတင်ႈထိုင်ၼႂ်းမိူင်းဢီႇရၢၵ်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁႂ်ႈဢိတ်ႇသရေးၼႆႉထွၼ်ဢွၵ်ႇပႃး။ ၼႂ်းႁႃးမၢတ်ႉၵေႃႈ ႁႂ်ႈဢိတ်ႇသရေးၼႆႉထွၼ်ဢွၵ်ႇပႃး။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ဢၼ်ၼၼ်ႉတႄႉ ႁၼ်လီၵေႃႈဝႃႈ ဢမ်ႇႁၼ်လီၵေႃႈဝႃႈၼႃႇၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼၼ်ႉတႄႉ မၼ်းပဵၼ်ၶၵ်ႉတွၼ်ႈဢၼ်ၼိုင်ႈ တေဢမ်ႇဢဝ်သႂ်ႇပႃးၼႂ်းၶေႃႈတူၵ်းလူင်းၼႆႉ။ ၵူၺ်းၵႃႈ ၵမ်းၼႆႉ ဢီႇရၢၼ်းသမ်ႉဝႃႈ တႃႇတေပဵၼ်ပၢင်ၵိုတ်းတိုၵ်းၵႂႃႇၶၢဝ်းယၢဝ်းၼႆႉ ဢိတ်ႇသရေးတိုၼ်းတေလႆႈထွၼ်တပ်ႉသိုၵ်း တေလႆႈၵိုတ်းပၢင်တိုၵ်းတေႃႇႁိတ်ႉပူႇလႃႉႁႂ်ႈလႆႈ။ ၵမ်းၼႆႉ ၸၢဝ်းယိဝ်းၶဝ်ၼႆႉ ဢမ်ႇပေႃးၸႂ်လွင်ႈဢၼ်တီႈဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ ၵႂႃႇၵိုတ်းပၢင်တိုၵ်းဝႆႉၼၼ်ႉၶႃႈၼေႃႈ။ ႁဵတ်းသင်လႄႈ ဢမ်ႇတိုၵ်းႁႂ်ႈမၼ်းတဵမ်တီႈ။ သင်ဝႃႈ ဢိတ်ႇသရေးၼႆႉ လႆႈမၢင်သုၼ်ႇၼေႃႈ မၼ်းၵေႃႈၵိုင်ႇတၢၼ်ႇၵိုတ်းယူႇ။ ၵူၺ်းၵႃႈ ဢိတ်ႇသရေးၼႆႉ ပႆႇတၼ်းလႆႈသင်။ တူဝ်ႇၼႄႇထရမ်ႉသမ်ႉ ၵႂႃႇဢုပ်ႇဢူဝ်းပႅတ်ႈလႄႈၵေႃႈ ပၼ်ႁႂ်ႈဢီႇရၢၼ်းၼႆႉ မီးလွင်ႈၵႃႉၶၢႆၼမ်ႉမၼ်း ယဝ်ႉၵေႃႈ မီးလွင်ႈပိၵ်ႉ မီးလွင်ႈပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆ လၢႆပိုၼ်ႉတီႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢိတ်ႇသရေးၶဝ်ဢမ်ႇပေႃးၸႂ်ၵေႃႈ ၽၢႆႇၸၢဝ်းယိဝ်းၶဝ် ၽၢႆႇၸၢဝ်းဢိတ်ႇသရေးၶဝ် သထေးၶဝ်ၼၼ်ႉၶႃႈၼေႃႈ ဢၼ်ဢဝ်ငိုၼ်းၸွႆႈတူဝ်ႇၼႄႇထရမ်ႉၼႆႉ ႁႂ်ႈမိပ်ႇႁႂ်ႈတူဝ်ႇၼႄႇထရမ်ႉၼႆႉ ၶဝ်ႈပၢင်တိုၵ်းၶႃႈၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉၵေႃႈ ၶိုၼ်းလႆႈမႃးပိုတ်ႇပၢင်တိုၵ်း။ သင်ဝႃႈ ဢီႇရၢၼ်းၼႆႉ ဢမ်ႇယိုဝ်းသႂ်ႇႁိူဝ်းတၢင်ႇၼမ်ႉမၼ်းၶွင်ၵႃႇတႃႇၼေႃႈ ယဝ်ႉၵေႃႈ ႁိူဝ်းတၢင်ႇၼမ်ႉမၼ်းၶွင်သႃႇဢု သင်ဝႃႈ ဢီႇရၢၼ်းၼႆႉ ဢမ်ႇၵႂႃႇယိုဝ်းသႂ်ႇတီႈၼႆႈတႄႉၵေႃႈ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ တေဢမ်ႇၸၢင်ႈဢဝ်လွင်ႈတၢင်းသင် တေၵႂႃႇယိုဝ်း ႁႂ်ႈၵိူတ်ႇပဵၼ်ပၢင်တိုၵ်းၶိုၼ်ႈမႃးၶိုၼ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၵူၼ်းၼႂ်းမိူင်းဢမေႇရိၵၢၼ်ႇ ဢၼ်ပဵၼ်ၸဝ်ႈသထေးၶဝ် ဢၼ်ၵူၼ်းၸွႆႈပၼ်ႁႅင်းငိုၼ်း တူဝ်ႇၼႄႇထရမ်ႉၼၼ်ႉ ၵေႃႈဢမ်ႇပေႃးၸႂ်လွင်ႈ တူဝ်ႇၼႄႇထရမ်ႉ မႃးၵိုတ်းပၢင်တိုၵ်းၼၼ်ႉၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈလႆႈဢဝ်ငဝ်းလၢႆးတီႈဝႃႈ ဢီႇရၢၼ်းယႃႉၶေႃႈတူၵ်းလူင်းလူင် ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းလူဝ်ႇလႆႈၶိုၼ်းထုပ်ႉဢီႇရၢၼ်းတဵမ်တီႈဢႃႈ။ တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇ ပေႃးဝႃႈ ဢီႇရၢၼ်းၼႆႉ ယိုဝ်းသႂ်ႇၵေႃႈ တူဝ်ႇၼႄႇထရမ်ႉၼႆႉ ပိုၼ်ၽၢဝ်ႇ သိၵ်ႇပႅတ်ႈ MOU ဢၼ်ၵႂႃႇတူၵ်းလူင်းၵၼ် ၵမ်းဢွၼ်တၢင်းၶႃႈၼေႃႈ။ ပေႃးသိၵ်ႇပႅတ်ႈယဝ်ႉၼႆ ၵမ်းၼႆႉ တိုၵ်းၵၼ်မႃး ၶၢဝ်းတၢင်း 3 ဝၼ်းၼႆႉၶႃႈၼေႃႈ။ 3 ဝၼ်းၼႆႉ ထပ်းၵၼ်မႃးၼႆႉ ၽၢႆႇဢီႇရၢၼ်းၵေႃႈ လၢတ်ႈဝႃႈ ဢမေႇရိၵၢၼ်ႇၼႆႉ ဢၼ်တေၸႂ်ႉႁႅင်းသိုၵ်းသေ ၵႂၢတ်ႇလၢင်ႉႁဝ်းယဝ်ႉ။ ယွၼ်ႉၼၼ်လႄႈ MOU ၼႆႉၵေႃႈ ဢမ်ႇမီးၽွၼ်းပၢင်သင်ယဝ်ႉ ႁဝ်းတေသိၵ်ႇယႃႉပႅတ်ႈ။ ပေႃးဝႃႈ တင်းသွင်ၽၢႆႇၼႆႉ မိူဝ်ႈလဵဝ်ၼႆႉ လွင်ႈဢၼ်လႆႈတူၵ်းလူင်း ၵိုတ်းတိုၵ်းၵၼ် 60 ဝၼ်းၼၼ်ႉ တင်းသွင်ၽၢႆႇၼႆႉ သိၵ်ႇပႅတ်ႈၶေႃႈတူၵ်းလူင်းၶႃႈၼေႃႈ။ ပေႃးသိၵ်ႇပႅတ်ႈၶေႃႈတူၵ်းလူင်းၵေႃႈ ၶိုၼ်ႈမႃးပဵၼ်ပၢင်တိုၵ်း။ တူဝ်ႇၼႄႇထရမ်ႉ လၢတ်ႈဝႃႈ တေယဵၼ်းပဵၼ်ပၢင်တိုၵ်းတဵမ်တူဝ် ပၢင်တိုၵ်းၶွင်ထႆး ႁွင်ႉဝႃႈ ပၢင် สงครามเต็มรูปแบบ ၼၼ်ႉၶႃႈၼေႃႈ။ ပေႃးဝႃႈ ပၢင်တိုၵ်းတဵမ်တူဝ်ၼၼ်ႉတႄႉၵေႃႈ တင်ႈတႄႇၼိူဝ်လိၼ် ၵၢင်ႁၢဝ် ၼႂ်းၼမ်ႉ ၼႆႉမၼ်းတေမႃးမူတ်းၶႃႈၼေႃႈ။ ပေႃးဝႃႈပဵၼ်ပၢင်တိုၵ်းတဵမ်တူဝ်ၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉ မၼ်းပဵၼ်ပၢင်တိုၵ်းတၢင်းၵၢင်ႁၢဝ်ဝႆႉ တေႃႇတႃႇဢမေႇရိၵၢၼ်ႇၶဝ် ပႆႇၸႂ်ႉႁႅင်းသိုၵ်းၼိူဝ်လိၼ်။ ပေႃးဝႃႈၸႂ်ႉႁႅင်းသိုၵ်းၼိူဝ်လိၼ်ၼႆ ဢမေႇရိၵၢၼ်ႇတေလႆႈၶဝ်ႈဢဝ်ႁႅင်းသိုၵ်း တေၶဝ်ႈယိုတ်းပိုၼ်ႉတီႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ လၢတ်ႈလႆႈလၢတ်ႈဝႃႈ တေၸႂ်ႉပၢင်တိုၵ်းတဵမ်တူဝ်ၼႆၶႃႈၼေႃႈ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ ႁဵတ်းလိၵ်ႈၶဝ်ႈၵႂႃႇထိုင်ၼႂ်းသၽႃးၼႃႇ သၽႃးဢမေႇရိၵၢၼ်ႇၼႆႉ ၸွင်ႇတေမၵ်းမၼ်ႈႁႂ်ႈပဵၼ်ပၢင်တိုၵ်းၼႆတႄႉၵေႃႈ တေလႆႈပႂ်ႉတူၺ်းဝႃႈ သၽႃးဢမေႇရိၵၢၼ်ႇၶဝ် ၸွင်ႇတေမၵ်းမၼ်ႈပၼ်။ ပေႃးသၽႃးမိူင်းဢမေႇရိၵၢၼ်ႇၶဝ် မၵ်းမၼ်ႈပၼ်ႁႂ်ႈတူဝ်ႇၼႄႇထရမ်ႉၼႆႉ ပိုတ်ႇပၢင်တိုၵ်းလႆႈတဵမ်တီႈၼႆၵေႃႈ ပွင်ႇဝႃႈ ပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်းၼၼ်ႉ တေပဵၼ်ပၢင်တိုၵ်း ၽႂ်ပေႉၽႂ်ယူႇၼၼ်ႉၶႃႈၼေႃႈ။ ပေႃးဢမေႇရိၵၢၼ်ႇပေႉၵေႃႈ ဢမေႇရိၵၢၼ်ႇတေယိုတ်းဢႃႈ ပေႃးမၼ်းပဵၼ်ပၢင်တိုၵ်းတဵမ်တူဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပႆႇပဵၼ်ပၢင်တိုၵ်းတဵမ်တူဝ် မၼ်းတိုၵ်ႉပဵၼ်ပၢင်တိုၵ်းတီႈဝႃႈ လွၵ်ႇၵၼ်ၼႆႉ ယဝ်ႉၵေႃႈ ပေႃးဝႃႈၽႂ်ပေႉပုၼ်ႈတၢၼ်ႇတႃၼေႃႈၵေႃႈ ဢုပ်ႇဢူဝ်းၵၼ် မၼ်းတိုၵ်ႉပဵၼ်ပၢင်တိုၵ်းၸိူင်ႉၼၼ်ၵူၺ်းၼေႃႈ ပဵၼ်ပၢင်တိုၵ်းသဵတ်ႈၵႃႈသဵတ်ႈၶၼ်ၵူၺ်း ပႆႇၸႂ်ႈပၢင်တိုၵ်းတဵမ်တူဝ်။ ပေႃးဝႃႈပဵၼ်ပၢင်တိုၵ်းတဵမ်တူဝ် ပၢင်တိုၵ်းတဵမ်ရုပ်ႈပႅပ်ႇၼႆ မၼ်းပၢင်တိုၵ်းတဵမ်တူဝ်မႃးၼႆ မၼ်းတေလႆႈၸႂ်ႉႁႅင်းသိုၵ်းပိုၼ်ႉလိၼ် ယဝ်ႉၵေႃႈတေလႆႈယိုတ်းၼႃႈလိၼ်ၵၼ်ၼၼ်ႉၶႃႈၼေႃႈ။ ပေႃးဝႃႈ ၵၢၼ်သိုၵ်းၼႆႉ ပေႃးမၼ်းယိုတ်းၼႃႈလိၼ်ၵၼ်ၼႆ မၼ်းႁူႉဝႃႈတူဝ်ပေႉၼေႃႈ ၵေႃႉၼိုင်ႈမၼ်းသုမ်းၵႂႃႇတၢႆၵႂႃႇၼမ်သေတႃႉၵေႃႈ မၼ်းပႆႇယွမ်းၵၢၼ်ႉ မၼ်းၵေႃႈတိုၵ်ႉမၢင်ႇလႆႈတီႈၶႃႈၼၼ်ႉၼေႃႈ။ ယွၼ်ႉၼၼ်လႄႈ တွင်းဝႃႈ မိူဝ်ႈလဵဝ်ၼႆႉတႄႉ ဢၼ်ပႂ်ႉႁၢင်ႈႁႅၼ်းပႂ်ႉ ပေႃးဝႃႈဢမေႇရိၵၢၼ်ႇၼႆႉ ပိုတ်ႇပၢင်တိုၵ်းတဵမ်တူဝ်ၼႆ ဢမေႇရိၵၢၼ်ႇၼႆႉ တေႁေႃႉတၢင်းတႃဝၼ်းဢွၵ်ႇၵၢင်ၼႆႉ ၶဝ်ႈမႃးၸွႆႈ ယွၼ်ႉပိူဝ်ႈတၢင်းတႃဝၼ်းဢွၵ်ႇၵၢင်ၼႆႉ လၢႆလၢႆမိူင်းၼႆႉ ၺႃးဢီႇရၢၼ်းၼႆႉ ယိုဝ်းသႂ်ႇၶဝ်ၼၼ်ႉၶႃႈၼေႃႈ။ မိူင်းတီႈၶဝ်ဢမ်ႇၵဵဝ်ႇၶွင်ႈၵေႃႈ ဢီႇရၢၼ်းၼႆႉၵေႃႈ ယိုဝ်းသႂ်ႇၶဝ် မိူၼ်ၸိူင်ႉၼင်ႇ ဢူဝ်ႇမၢၼ်ႇၼႆႉ မၼ်းလႆႈၸွႆႈသင်ဢမေႇရိၵၢၼ်ႇတႄႉတႄႉၶႃႈၼႃႇ ဢူဝ်ႇမၢၼ်ႇၼႆႉၶႃႈၼႃႇ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇသမ်ႉၵႂႃႇယိုတ်းပၢင်ႇလၢႆႇဢူဝ်ႇမၢၼ်ႇ ယဝ်ႉၵေႃႈ ဢူဝ်ႇမၢၼ်ႇသမ်ႉဝႃႈ ပေႃးၼၼ်ၵေႃႈ ပေႃးဝႃႈပိၵ်ႉပႅတ်ႈႁိူဝ်း ပေႃးဝႃႈဢီႇရၢၼ်းၶဝ်ပိၵ်ႉပႅတ်ႈတႃႈႁိူဝ်း မိူၼ်ၸိူင်ႉၼင်ႇ သွင်ႈၶႅပ်ႈႁေႃးမုတ်ႉၼႆႉၶႃႈၼေႃႈ ပေႃးဝႃႈပိၵ်ႉပႅတ်ႈပၢင်ႇလၢႆႇႁေႃးမုတ်ႉၼႆ ၵေႃႈႁႂ်ႈမႃးလႅၼ်ႈၼႂ်းပၢင်ႇလၢႆႇဢူဝ်ႇမၢၼ်ႇၵေႃႈလႆႈ။ ၵေႃႈၼႆ ဢီႇရၢၼ်းၵေႃႈသမ်ႉဝႃႈ ဢူဝ်ႇမၢၼ်ႇၼႆႉ မၼ်းမႃးယႃႉႁဝ်း ႁဵတ်းႁႂ်ႈၶေႃႈတေႃႇလွင်းႁဝ်းၼႆႉ မၼ်းတူၵ်းလူင်းၵႂႃႇ ႁဵတ်းႁႂ်ႈၶေႃႈတေႃႇလွင်းႁဝ်းၼႆႉ ဢေႇလူင်းၵႂႃႇ။ ၵေႃႈၼႆ ပေႃးဝႃႈ မီးပၢင်ႇလၢႆႇႁေႃးမုတ်ႉၵေႃႈ ႁဝ်းလႅၼ်ႈၼႂ်းပၢင်ႇလၢႆႇဢူဝ်ႇမၢၼ်ႇၵေႃႈလႆႈၼႆ။ ပေႃးပဵၼ်ၸိူင်ႉၼၼ်ၼႆ ဢၼ်ဢီႇရၢၼ်းၵႂႃႇယိုတ်းလႆႈပၢင်ႇလၢႆႇႁေႃးမုတ်ႉၵေႃႈ ဢမ်ႇမီးၵႂၢမ်းမၢႆၼႆၶႃႈၼေႃႈ။ ယွၼ်ႉၼၼ်လႄႈ ဢီႇရၢၼ်းၵေႃႈ ဢမ်ႇပေႃးၸႂ်တေႃႇဢူဝ်ႇမၢၼ်ႇတီႈၼႆႈ ၵေႃႈလႆႈယိုဝ်းသႂ်ႇမိူင်းဢူဝ်ႇမၢၼ်ႇ။ ၵေႃႈၼႆ ဢူဝ်ႇမၢၼ်ႇၶဝ် ၵႃႇတႃႇၶဝ်ၸိူဝ်းၼႆႉၵေႃႈ မိူဝ်ႈၸဝ်ႉ ၵႃႇတႃႇၼႆႉ ၶဝ်မႃးယူႇပဵၼ်တူဝ်ၵၢင်ၶႃႈၼေႃႈ။ ၵႃႇတႃႇႁႄ ဢၼ်ၼၼ်ႉၵေႃႈ တေပဵၼ်သႁရတ်ႉဢေႇမိရဵတ်ႉၶႃႈၼေႃႈ၊ ႁွင်ႉၶဝ်ဝႃႈ UAE ၼႆၶႃႈၼေႃႈ။ မီးမိူင်းၼႆႉမိူင်းလဵဝ်၊ မိူင်းၼႆႉၵေႃႈ ဢဝ်ၶီႇပၼႃးဝုတ်ႉၼႆႉ ယိုဝ်းသႂ်ႇၼေႃႈ၊ ဢဝ်ၶီႇပၼႃးဝုတ်ႉၼႆႉ ယိုဝ်းသႂ်ႇဢီႇရၢၼ်ႇၼေႃႈ လၢႆလၢႆၵမ်းယူႇ။ တီႈလိူဝ်ၼၼ်ႉ ပႆႇမီးၽႂ်ႁတ်းတွပ်ႇဢီႇရၢၼ်ႇသေမိူင်းၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပေႃးဢီႇရၢၼ်ႇယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင်ၼႆႉ ဢမေႇရိၵၢၼ်ႇၼႆႉၵေႃႈ မၼ်းၵေႃႈလႆႈ ဢၼ်ၼႆႉ မၼ်းမီးဢၢႆႇရၼ်ႇတူမ်းၼေႃႈ၊ မၼ်းမီးဢၼ်ႁႄႉၵၢင်ၼႃႈၵၢင်ႁၢဝ် မီးပႅတ်ႉထရီႇဢွတ်ႉ ႁႄႉၵၢင်ၼႃႈၵၢင်ႁၢဝ် ပႆႁႄႉၸွႆႈၵေႃႈ ဢမ်ႇႁႄႉလႆႈသဵင်ႈဢႃႈၼေႃႈ၊ ၺႃးၵိၼ်ၼမ်ယူႇၼႃႇ တၢင်းတႃဝၼ်းဢွၵ်ႇၵၢင် ၺႃးၵိၼ်ၼမ်ဢႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ မၼ်းပဵၼ်ၵူၼ်းတီႈ လၢတ်ႈမဵဝ်းၼိုင်ႈ သမ်ႉႁဵတ်းမဵဝ်းၼိုင်ႈၶႃႈၼေႃႈ။ ပေႃးဝႃႈ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈၼႆၵေႃႈ ႁဵတ်းႁႂ်ႈလွင်ႈယုမ်ႇယမ်ၼၼ်ႉ ဢမ်ႇပေႃးမီးဢႃႈၼေႃႈ၊ လွင်ႈယုမ်ႇယမ်ၼၼ်ႉ ဢမ်ႇပေႃးမီး။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ၵႂႃႇတၢင်းၼႃႈၵေႃႈ ဢမ်ႇလႆႈ မိူဝ်ႈလဵဝ်ၼႆႉ၊ ပေႃးၵႂႃႇတၢင်းၼႃႈ တိုၵ်းတဵမ်တီႈၵေႃႈ ၵူၼ်းမိူင်းမၼ်းသမ်ႉႁၼ်လီ။ ၵမ်းၼႆႉ ပေႃးထွႆ ၸဝ်ႈသထေးပၼ်ႁႅင်းမၼ်းမႃး ၸိူင်ႉၼၼ်ၵေႃႈ သမ်ႉႁၼ်လီ။ တႄႇဝႃႈ တူဝ်ႇၼႄႇထရမ်ႉၼႆႉၵေႃႈ ဢမ်ႇႁူႉတေၶိုၼ်ႈလၢႆလၢႆၶႃႈၼေႃႈ။ တေၸေႇရၸႃႇ ဢုပ်ႇဢူဝ်းၵၼ် ႁႂ်ႈဢီႇရၢၼ်ႇယွမ်း၊ ဢီႇရၢၼ်ႇၵေႃႈ သမ်ႉဢမ်ႇယွမ်း။ ဢီႇရၢၼ်ႇၵေႃႈ လၢတ်ႈဝႃႈ တူဝ်ႇၼႄႇထရမ်ႉၼႆႉ ၵႃႈႁဝ်းပႆႇလႆႈၶႃႈ တူဝ်ႇၼႄႇထရမ်ႉတၢႆၼႆ ႁဝ်းပႆႇယွမ်း။ ဢီႇရၢၼ်ႇၶဝ်ၵေႃႈ တင်ႈဝႆႉပဝ်ႉမၢႆ တႃႇတေၶႃႈပႅတ်ႈ တူဝ်ႇၼႄႇထရမ်ႉ။ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈ ပေႃးသူမႃးၶႃႈၵဝ်တၢႆၵေႃႈ ၵဝ်လူင်းလၢႆးမိုဝ်း ပၼ်ၵႂၢမ်းသင်ႇဝႆႉ ဢဝ်ႁႂ်ႈတပ်ႉသိုၵ်းၵဝ်ၼႆႉ တပ်ႉသိုၵ်းဢမေႇရိၵၢၼ်ႇၼႆႉ ယိုဝ်းသႂ်ႇဢီႇရၢၼ်ႇ တဵမ်တီႈ၊ ႁၢင်ႈႁႅၼ်းဝႆႉ ၶီႇပၼႃးဝုတ်ႉၼႆႉ 1000 လုၵ်ႈ။ ဢၼ်ၼႆႉ တူဝ်ႇၼႄႇထရမ်ႉ ပဵၼ်ၵူၼ်းၵေႃႉလၢတ်ႈ ယဝ်ႉၵေႃႈ ပဵၼ်ၵူၼ်းၵေႃႉလူင်းလၢႆးမိုဝ်းဝႆႉၵမ်းလဵဝ်ၶႃႈ။ ပေႃးဝႃႈ ၽႂ်ယိုဝ်းသႂ်ႇမၼ်းၼႆၼေႃႈ၊ ဝႃႈၽႂ် ပေႃးဝႃႈ တၢင်းဢီႇရၢၼ်ႇၶဝ် မႃးလၵ်ႉယိုဝ်းသႂ်ႇမၼ်း ၵူၺ်းၵႃႈ ဢီႇရၢၼ်ႇၶဝ် တင်ႈဝႃႈ တေယိုဝ်းတၢႆၼႆ မၼ်းဢမ်ႇၸႂ်ႈၵွမ်ႉၵမ်။